မႂ်ႇသုင်ၶႃႈ။ ဢၼ်ၼႆႉတႄႉ ပဵၼ်လုၵ်ႈဢွၼ်ႇႁူင်းႁဵၼ်း မႃးလူႇတဵၼ်းၶဝ်ႈဝႃႈၼႆဝႃႈၼႆႉ ပဵၼ်လုၵ်ႈဢွၼ်ႇၼေႃႈ လုၵ်ႈဢွၼ်ႇတိုၵ်ႉၶိုၼ်ႈႁဵၼ်းၼႆႉ ဢၼ်ပဵၼ်ၶူးသွၼ်ၶဝ်ၵေႃႈသွၼ် ၵႂၢမ်းၵၼ်ႇတေႃး ယဝ်ႉႁပ်ႉသိၼ်ႁႃႈၼႆဝႃႈၼႆႉ ၼႆႉ ဢဝ်မႃးၵေႃႈ မႃးလၵ်ႉထၢႆႇတူၺ်းလုၵ်ႈဢွၼ်ႇၶဝ်ၼေႃႈ။ လုၵ်ႈဢွၼ်ႇၵေႃႈပႃး ၵမ်ႈၽွင်ႈၵေႃႈ သၢဝ်ဢွၼ်ႇသၢဝ်ဢိတ်းၵေႃႈပႃးၼႆႉ ဢၼ်ပဵၼ်ၶူးၶဝ်ၵေႃႈ ပိူၼ်ႈတေပဵၼ်ၼင်ႈ ပႂ်ႉတူၺ်းၶဝ် လၵ်ႉထၢႆႇၼႆႉတႄႉၵေႃႈ ဢမ်ႇဝႃႈၵေႃႈၼေႃႈ ပိူၼ်ႈၵေႃႈပၼ်ထၢႆႇ ပိူၼ်ႈၵေႃႈၶႂ်ႈထၢႆႇ ပိူၼ်ႈၵေႃႈၶႂ်ႈမီးတီႈမၢႆတွင်းဝႆႉႁင်းပိူၼ်ႈၼႆႉ ဢၼ်ၸိူဝ်းပိူၼ်ႈမႃးလူႇမႃးတၢၼ်းၵေႃႈ ဢၼ်ပဵၼ်ၶူးသွၼ်ၶဝ်ၵေႃႈ ပိူၼ်ႈၵေႃႈထၢႆႇမိူၼ်ၵၼ်ၼႃႇ။ ၼႆႉပဵၼ်တီႈမၢႆတွင်းၽႂ် တီႈမၢႆတွင်းမၼ်း လုၵ်ႈဢွၼ်ႇၸိူဝ်းၼႆႉ ပေႃးၶဝ်ယႂ်ႇမႃးၼႆ ၶဝ်ၵေႃႈတေမႃးႁၼ်ၶိုၼ်းၼႆ ဢေႃႈ မိူဝ်ႈၵဝ်လဵၵ်ႉလဵၵ်ႉၼႆႉ ႁင်းၵဝ်လဝ်းဝႆႉငဝ်ႈလူးၼႆ ၼႆၵေႃႈၵူၺ်းၶိုၼ်းလႆႈၼေႃႈ။ ၼႂ်းမိူဝ်ႈၵဝ်ၵေႃႈလဵၵ်ႉလဵၵ်ႉၼႆႉ ႁင်းၼိူဝ်ႉၵေႃႈပဵၼ်လမ်ဢေႃႈ ၼႆၵေႃႈလႆႈၼေႃႈ။ ဢၼ်ၼႆႉပဵၼ်တီႈမၢႆတွင်း ပုၼ်ႈတႃႇလုၵ်ႈဢွၼ်ႇၶဝ်လႄႈ ၶဝ်တေၶၢမ်ႇသိၼ်ႁႃႈၼၼ်ႉၼႃႇ သူပ်းတူင်ႉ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  ဢၼ်ပဵၼ်ၵေႃႉဢၼ်ယိပ်းမႅၵ်ႉ ဢၼ်တၢင်းၼႃႈသုတ်းၼႆႉ ပဵၼ်ၵူၼ်းဢၼ်ဢွၼ်ႁူဝ်ၼႆႉ ပေႃးဝႃႈပဵၼ်မိူင်းပိူၼ်ႈ မိူင်းထႆးၸိူဝ်း လုၵ်ႈဢွၼ်ႇလဵၵ်ႉလဵၵ်ႉၸိူဝ်းၼႆႉ ပိူၼ်ႈႁေႃးလႆႈ ပိူၼ်ႈႁၢင်ႈလႆႈ ပိူၼ်ႈဢွၼ်ႁူဝ်လႆႈၼေႃႈ ပိူၼ်ႈၽိုၵ်းမႃးလီဝႃႈ ဢၼ်ၼႆႉၵေႃႈ လူဝ်ႇတွၼ်ႈသွၼ်ၼႆႉ ပိူၼ်ႈလုၵ်ႈဢွၼ်ႇမိူင်းႁဝ်းလႆႈ ပေႃးဝႃႈ ၵေႃႉလဵၵ်ႉၵေႃႉလွၵ်ႉၼႆႉ ႁဝ်းဢမ်ႇသူႈသွၼ်ၼႃႇ ႁဝ်းဝႃႈမၼ်းမေႃသင်ဢဝ်ၼႆ ႁဝ်းဝႃႈၼၼ် ႁဝ်းၵႆႉပွႆႇဝႆႉၸိူင်ႉၼၼ်ဝႆႉ မိူင်းပိူၼ်ႈၼႆႉ ပိူၼ်ႈတူၺ်းထိုင်လုမ်းလႃးလီၼႃႇ လုၵ်ႈဢွၼ်ႇၵေႃႉလဵၵ်ႉလဵၵ်ႉဢႃႈ လုၵ်ႈဢွၼ်ႇၸိူဝ်းၼႆႉတႄႉ ပဵၼ်ၵူၼ်းထႆးၽွင်ႈ ဢၼ်ပဵၼ်ၵူၼ်းတႆးၽွင်ႈ ၵူၼ်းမိူင်းၽွင်ႈၼႆၼေႃႈ။ ဢၼ်ၼႆႉတႄႉ တေပဵၼ်သၢဝ်ဢွၼ်ႇၼႃႇ သၢဝ်ဢွၼ်ႇပဵၼ်ၵူၼ်းတႆးၼႃႇၼႆႉ ႁူႉတႄႉႁူႉၸၵ်းၼေႃႈ ဢဝ်ပဵၼ်သၢဝ်ဢွၼ်ႇၼႆႉ ၶိုၼ်ႈႁူင်းႁဵၼ်းၼႆႉ ဢၼ်ၼႆႉတႄႉပဵၼ်ဝႃႈ မႃးၶဝ်ႈပဵၼ်ၶဝ်ႈဝႃဝႆႉ မႃးလူႇတဵၼ်းၶဝ်ႈဝႃၼႆႉ ပိူၼ်ႈတေမႃးလူႇၸိူဝ်းပဵၼ်ႁူင်းႁဵၼ်းလုၵ်ႈဢွၼ်ႇၵေႃႈတေမႃး ႁူင်းႁဵၼ်းၵူၼ်းလူင်ၵေႃႈမႃး ဢၼ်ၼၼ်ႉပဵၼ်မႃးပိူၼ်ႈတႆႈတဵၼ်းၵၢင်ၶမ်ႈၼႆဝႃႈၼႆႉ ဢေႃႈ မႃးသူးတွင်းလွင်းမွၵ်ႇ သႃႇထု ႁႂ်ႈလႆႈမၢဝ်ႇလဝ်းလဝ်းၶႃႈၼႆႉ ၸႃႉပဵၼ်သၢဝ်ၵေႃႈၼႃႇ ၸႃႉပဵၼ်မၢဝ်ႇၵေႃႈ ႁႂ်ႈလႆႈသၢဝ်လဝ်းလဝ်းၼႆႉ ႁႂ်ႈလွၼ်ႉသေၽေး ၸၵႃႇၽေးၼႆႉၼၼ်ႉၼႃႇ ၽေးဢၼ်ၵေႃႉႁၵ်ႉၵေႃႉပႅင်းယၢၼ်ၵႆ ၽေးဢၼ်ၵေႃႉႁၵ်ႉတမ်းၸႂ်လိမ်ၵႂၢမ်း ဢၼ်မၼ်းဝႃႈၼၼ်ႉၼႃႇ ၽေးဢၼ်ၽိူဝ်ႇၽၢမ်းၽီႁုင် ၽေးဢၼ်ပိူၼ်ႈမႃးၵဝ်း ၽေးဢၼ်ပိူၼ်ႈမႃးႁၵ်ႉ ဢၼ်ဝႃႈၼၼ်ႉၼႃႇ ၽေးဢၼ်ပိူၼ်ႈမႃးတၵ်းလဝ်ႈလႆႈငဝ် ၽေးဢၼ်ႁၵ်ႉၶဝ်ယူႇၵေႃႈ ၸိုင်ၶဝ်ယွၼ်းလိူမ် ဢၼ်မၼ်းဝႃႈ ၼႆႉမႃးတႆႈတဵၼ်း ၼႆႉဝႃႈၼႆ တႆႈတဵၼ်းၵၢင်ၶမ်ႈၼေႃႈ ၵၢင်ၶမ်ႈ 8 မူင်းဢေႃႈ ၼႆႉပိူၼ်ႈ ၼႆႉလႆႈပဵၼ် ပိူၼ်ႈတႆႈတဵၼ်းၼႆႉၼႆႉ ၼႆႉ ၽဝႃႉၼႆႉ မၼ်းတေႁိူဝ်ႈလႅင်းယူႇတႃႇသေႇ ဝႃႈၼႆၼႃႇ တီႈမၢႆတွင်းပိူၼ်ႈၼႆႉ ၼႆႉမႃးတႆႈ ၸိူဝ်းၼႆႉၵေႃႈမႃး ၵူၼ်းၼမ်ၼႃႇမႃးၼႃႇ ၵမ်ႈၽွင်ႈၵေႃႈ ၶိုၼ်ႈမိူဝ်းၶိုၼ်း ၵမ်ႈၽွင်ႈၵေႃႈၵႂႃႇၼႆၵေႃႈမီး ၼႆႉတႄႉပဵၼ်သင်ႇၶႃႇၶဝ်ႈၸဝ်ႉၼႆႉၼႃႇ တီႈမၢႆတွင်း 2026 ၼႃႇ ၼႆႉမႃးတႆႈ ၼႆႉမႃးသူးတွင်း ၵမ်ႈၽွင်ႈၵေႃႈသူးတွင်း ပႆႇယဝ်ႉ ၵမ်ႈၽွင်ႈၵေႃႈယဝ်ႉၼေႃႈ လႄႈပဵၼ်သၢဝ်ဢၼ်ၵေႃႈမႃးၼႃႇ သၢဝ်ဢွၼ်ႇၼႃႇ သၢဝ်လူင်ၼႆႉ ဢမ်ႇႁူႉဝႃႈသၢဝ်လီတီႈၵဝ်ၼႃႇၼေႃႈ ယႃႇၵေႃႈ ၼႆႉၶဝ်ၵေႃႈ မႃးထၢမ်မၼ်းၵေႃႈ ဢမ်ႇႁူႉပလူပလႃႇၼႆႉၵေႃႈ ဢမ်ႇႁူႉတီႈပွင်ႇ ဢဝ်မႃးၵေႃႈၵႃႈၵႃႈၼႆႉ ဢၼ်ၼႆႉတႄႉ မၢႆတွင်းတီႈၶဝ်ႈဝႃႇၼေႃႈ မႂ်ႇသုင်ၵူႈၵေႃႉၶႃႈ။